ၶႃႈ။ ၵေႃႈ တွၼ်ႈၼႆႉၵေႃႈ ႁဝ်းၵေႃႈမႃးမီးဝႆႉတီႈသုၽၼ်ႇၼႆႉၶႃႈၼေႃႈ။ ဝတ်ႉယီႈပုၼ်ႇၼႆႉ ဝတ်ႉဢီႈသင်ၼႆႉ ဢမ်ႇႁူႉၸိုဝ်ႈဝတ်ႉသင် ဢမ်ႇႁူႉ ၵမ်းႁဝ်းၵေႃႈ ႁႂ်ႈၶဝ်ၵႂႃႇတူၺ်း တွၼ်ႈလဵဝ်ၵေႃႈ ႁဝ်းၵေႃႈမႃးၵိုတ်းလူတ်ႉဝႆႉၵၼ်ၼႆႉ ႁဝ်းၵေႃႈတေပႆၶဝ်ႈၵႂႃႇတၢင်းၼႂ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၵိုတ်းလူတ်ႉၶႃႈၼေႃႈ။ ပႆၶဝ်ႈႁွင်ႈၼမ်ႉပႆ ဝႆးဝႆး တီႈလွၼ်ႉ ၼွင်ႉၶႆႇ မႃးၵပ်းၼွင်ႉၶႆႇတူႇ ၼႆႉ ဢၼ်ၼႆႉၵေႃႈ တေပဵၼ်တၢင်းၶဝ်ႈၶႃႈ ၶူးၵေႃႈ ဢူဝ်ႈ ၼႆႉ ၶိုၼ်ႈပႆလႄႈ။ တၢင်းၼႆႉၵေႃႈ တေပဵၼ်လၢၼ်ႉၼမ်ႉၶႃႈၼႃႇ ၶွင်ၵိၼ်။ ဢူဝ်ႈ ၵူၼ်းၵေႃႈၶိုၼ်ႈဢိတ်းၶႃႈၼႃႇ။ ၼႆႉပဵၼ်ဝၼ်းထမ်ႇမတႃႇၼႃႇ ၵေႃႈဢမ်ႇၸႂ်ႈသဝ်ဢႃးတိတ်ႉၼႃႇ။ ၵေႃႈၸႂ်ႈႁိမ်းၸိူဝ်းၼႆႉၵေႃႈ တေမီးၶွင်ၵိၼ် ၶွင်ၵိၼ်ၸိူဝ်းၼႆႉၼေႃႈ။ တႄႉၵေႃႈ ၼႆႉမီးသိူဝ်ႈၶူဝ်းဢၼ်ၼၼ်ႉႁဵတ်းၼႆၼႃႇ ၶူဝ်းၸၢတ်ႈပၢၼ်ႇ။ ဢၼ်ၼႆႉပဵၼ်တၢင်းတႂ်ႈၵွၼ်ႇၼႃႇ လႄႈၵေႃႈတေမီးတၢင်းၼိူဝ် ၵမ်းတေဢွၼ်ၶိုၼ်ႈၵႂႃႇတၢင်းၼိူဝ်ၶႃႈ။ ၼႆႉ ဢေႃႈ ၶႂ်ႈသၢင်ႈသုတ်းၼႃႇ။ ไม่มีของเด็กนะ มีแต่ผู้ใหญ่ ဢၼ်ၼႆႉတေပဵၼ်ယီႈပုၼ်ႇၶႃႈၼႃႇ ၸႃႇပၢၼ်ႇ။ ဢၼ်ၼႆႉၵေႃႈတေပဵၼ်တီႈထၢႆႇႁုပ်ႈ။ ဢၼ်ၼႆႉပဵၼ်တၢင်းတႂ်ႈၶႃႈၼႃႇ ၶႃႈ။ ၼႆႉ ယၢၵ်ႈသႂ်ႇႁုပ်ႈ။ ၼႆႉ ဢၼ်ၼႆႉၵေႃႈ သုတ်းၶႃႈၼႃႇ ၶဝ်ႈသုတ်းသႂ်ႇ သုတ်းယီႈပုၼ်ႇတႄႉၼႆႉ။ ၵမ်းၼႆႉ ႁဝ်းၵေႃႈတေမႃးၶျဝ်ႈသုတ်းၼႆၶႃႈၼေႃႈ၊ သုတ်းၸႃႇပၢၼ်ႇၼႆၶႃႈၼေႃႈ။ ၵူႈၵေႃႉ ၶဝ်ၵေႃႈတေႁႂ်ႈႁဝ်းလိူၵ်ႈၼႆၶႃႈၼေႃႈ ဝႃႈႁဝ်းၵဵၵ်ႈသီလႂ် ႁဝ်းၵေႃႈလိူၵ်ႈလႆႈၼႆၶႃႈၼေႃႈ။ ဢၼ်ၼႆႉ ၼိုင်ႈသုတ်းၵေႃႈ 100 ဝၢတ်ႇၼႆၶႃႈၼေႃႈ။ ပေႃးဝႃႈႁဝ်းလိူၵ်ႈသီယဝ်ႉ ႁဝ်းၵဵၵ်ႈသီလႂ်ၼႆၵေႃႈ ႁဝ်းၵေႃႈမႃးသႂ်ႇၵေႃႈ ၶဝ်ၵေႃႈတေသႂ်ႇၸွႆႈႁဝ်းၼႆၶႃႈၼေႃႈ။ ဢၼ်ၼႆႉ ၼိုင်ႈသုတ်းၵေႃႈ 100 ဝၢတ်ႇၼႆၶႃႈ။ လုၵ်ႈဢွၼ်ႇၵေႃႈ 100 ၵူၼ်းလူင်ၵေႃႈ 100 ၼႆၶႃႈၼေႃႈ။ ၵေႃႈ တူၺ်းတႄႉ လၢၼ်ႉၶျဝ်ႈသုတ်းယီႈပုၼ်ႇၼႆႉတႄႉ တေမီးလၢၼ်ႉၼႆႉလၢၼ်ႉလဵဝ်ၵူၺ်းၼႆၶႃႈၼေႃႈ။ ပေႃးဝႃႈ ၶဝ်ႈမႃးၼႂ်းဝတ်ႉယဝ်ႉၼႆၵေႃႈ ႁဝ်းၵေႃႈပႆမႃးၸွမ်းထႅဝ်ဢၼ်ပိူၼ်ႈၶၢႆၶွင်ၵိၼ်ၼႃႇၼေႃႈ။ ၵေႃႈပႆမႃးသိုဝ်ႈသိုဝ်ႈၵေႃႈ တေၺႃးလၢၼ်ႉၶျဝ်ႈသုတ်းၼႆၶႃႈၼေႃႈ။ ပေႃးဝႃႈႁဝ်းပႆမႃးၼႆၵေႃႈ တေမီးၵူၼ်းမႃးယွၼ်းထၢႆႇႁုပ်ႈၼႆၶႃႈ။ ဢမ်ႇၸႂ်ႈဝႃႈၶဝ်ၶႂ်ႈထၢႆႇပၼ်ႁဝ်းၼႃႇ လူးၵေႃႈ ၶဝ်တေထၢႆႇယဝ်ႉ ၶဝ်တေဢဝ်ၵႂႃႇသုၵ်ႈ လႄႈၵေႃႈသႂ်ႇၵွပ်ႇၼႆၵေႃႈ ဝၢင်းဝႆႉၼႆၶႃႈၼေႃႈ။ ပေႃးႁဝ်းလူင်းမႃးၶိုၼ်း ပေႃးႁဝ်းမႃးႁၼ်ဝႃႈ ႁၢင်ႈလီၼႆၵေႃႈ ႁဝ်းၵေႃႈသိုဝ်ႉလႆႈၼႆၶႃႈၼေႃႈ။ ၼိုင်ႈလုၵ်ႈၼႆႉၵေႃႈ ပရမၢၼ်း 100 ၼႆၶႃႈ ႁိုဝ်ဝႃႈ 150 ၵေႃႈဢမ်ႇၼႄႈၸႂ်ၶႃႈၼေႃႈ ပေႃးဝႃႈဢမ်ႇလႆႈထၢႆႇၶႃႈၼႃႇ ၵူႈၵေႃႉ။ ဢၼ်ၼႆႉၵေႃႈတေပဵၼ်တၢင်းၶိုၼ်ႈၼႆၶႃႈၼေႃႈ။ ၽႂ်တီႈဢၼ်ၶႂ်ႈၵႂႃႇလႄႇယီႈပုၼ်ႇၼႆတႄႉ ဢမ်ႇလူဝ်ႇၵႂႃႇၵႆယဝ်ႉၼႆၶႃႈၼေႃႈ။ မႃးတီႈသုၽၼ်ႇၼႆႉၵေႃႈ မိူၼ်ၼင်ႇဝႃႈလႆႈၵႂႃႇလႄႇယီႈပုၼ်ႇယဝ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဝတ်ႉထႆးၼႆၶႃႈၼႃႇ ဝတ်ႉထႆးသတၢႆးယီႈပုၼ်ႇၼႆၶႃႈၼေႃႈ သုၽၼ်ႇပူႇရီႇၼႆၶႃႈၼႃႇ ၵူႈၵေႃႉ။ ၸိုဝ်ႈဝတ်ႉၼႆႉတႄႉ ဝတ်ႉၶဝ်လိၼ်ၼႆၶႃႈၼႃႇ ဝတ်ႉၶဝ်လိၼ် သုၽၼ်ႇပူႇရီႇၼႆၶႃႈ။ ပႆၶိုၼ်ႈမႃးၼႆႉၵေႃႈ ဢမ်ႇပေႃးၵႆၵႃႈႁိုဝ်ၶႃႈၼႃႇ ၵူႈၵေႃႉ တႄႇဝႃႈႁိူဝ်ႉဢိတ်းဢိတ်းၶႃႈ။ ႁႃႉလႄႈ ဢဝ်မႂ်ႇ ႁႃႉလႄႈ ႁႃႉလႄႈ မႃး ဢဝ် မၼ်း ပေႃးဝႃႈႁဝ်းပႆၶိုၼ်ႈမႃးထိုင်တၢင်းၼိူဝ်ယဝ်ႉၼႆၵေႃႈ ႁဝ်းၵေႃႈတေႁၼ်လုၵ်ႈပၼ်ႈလူင်ပူႇၶဝ် တင်ႈဝႆႉတီႈတၢင်းပႆၶဝ်ႈမႃးၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈတေမီးလုၵ်ႈႁၢင်ႈၸပၢၼ်ႇၶဝ်ၸိူဝ်းၼႆႉၵေႃႈ ၶျူဝ်းဝႆႉၼႂ်းတူဝ်ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်ၵႃႇတုၼ်း သႂ်ႇသိူဝ်ႈၶူဝ်းၸပၢၼ်ႇၼႆႉၵေႃႈ တင်ႈၶျူဝ်းဝႆႉၼႂ်းတူႈၼႆႉၼႆၶႃႈၼေႃႈ။ တင်ႈဝႆႉသွင်တူဝ်ၼႆၶႃႈၼေႃႈ ၵူႈၵေႃႉ။ တၢင်းၼႆႉၵေႃႈ တေပဵၼ်တီႈထၢႆႇႁုပ်ႈလၢႆလၢႆၼႃႇၵေႃႈ ဢူဝ်ႈ ယဝ်ႉၵေႃႈ တၢင်းၼႆႉၵေႃႈ တေပဵၼ်သူၼ်ဢႃႁၢၼ်ၼႆၶႃႈၼေႃႈ၊ လၢၼ်ႉၶွင်ယီႈပုၼ်ႇၶႃႈၼႃႇ၊ ၶွင်ၵိၼ်ၶႃႈၼႃႇ။ ၼႆႉ ဢၼ်ၼၼ်ႉတေပဵၼ်ၸဝ်ႈၽယႃးဢူင်ယႂ်ႇ။ ဢူဝ်ႈ တၢင်းၼႆႉၵေႃႈ တေပဵၼ်တီႈထၢႆႇႁုပ်ႈလၢႆလၢႆၶႃႈၼႃႇ ၵူႈၵေႃႉ။ ၵူၼ်းထႆးပၼ်ၼေႃႈဝႃႈ။ ဝၢဝ်း สวยมากเลย เป็นที่ถ่ายรูปค่ะ คณะรถทัวร์ไทยประกันชีวิต ไหว้พระกันเสร็จก่อน ไหว้พระเสร็จแล้วก็เดินไปทางด้านหน้านิดนึงครับ รถสองแถวของวัดจะวิ่งขึ้นวิ่งลงรับส่งให้ท่านทุกคนนะครับ หรือว่าท่านเดินไหว ท่านขึ้นทางบันไดโทริอิ จะเป็นซุ้มสวรรค์ของชาวญี่ปุ่น ลอดซุ้มโทริอิ เคาะระฆังได้ทุกซุ้ม เป็นซุ้มสวรรค์ของชาวญี่ปุ่น เพราะว่าถ้าได้ลอดซุ้มโทริอิแล้วจะมีโชคมีลาภ จะมีสี่ซุ้มด้วยกันนะครับ ขึ้นไปวัดไทยสไตล์ญี่ปุ่นบนยอดเขา ร้อนมากเลย ไปเร็ว ขึ้น ขึ้น ร้อนมากเลย ภูเขา ขอเชิญอาจารย์ทุกท่านได้เดินทางถึงยอดเขาวัดไทยสไตล์ญี่ปุ่นนะจ๊ะ ทุกท่านนะจ๊ะที่ยังไม่ได้มาปิดทองรอยพระพุทธบาทคู่นะจ๊ะ ขอเชิญมาบูชาดอกไม้ธูปเทียนทองมาปิดทองรอยพระพุทธบาทคู่ด้านบนพระวิหารกันก่อนนะจ๊ะ ขอเชิญนะจ๊ะ บูชาตามกำลังศรัทธาจ้ะ ทางวัดเราไม่ได้เก็บส่งฟรีนะจ๊ะ มาวัดไทย เดินไปทางนู้น ทองรอย ไปสไตล์ญี่ปุ่นนะจ๊ะ เดินทางมาถึงยังบนยอดเขาเลยจ้ะ ด้านบนเลยจ้ะ ด้านบนเลยจ้ะ เชิญเลยจ้ะ มาบูชาดอกไม้ธูปเทียนทองด้านนี้ไปก่อนนะจ๊ะ แบงค์ใหญ่แบงค์ร้อย แล้วก็มีแลกนะจ๊ะ ทางวัดเราไม่ได้กฎเกณฑ์นะจ๊ะ เชิญเลยจ้ะ ถ้าจะมาบูชาวัตถุมงคลเหรียญหลวงพ่อหลับ พระวัดดังสิทธิ์นะจ๊ะ พระพุทธของทางวัด